သၢဝ်လဝ်း ၸိူဝ်ႉသၢႆၶိူဝ်းတႆး ထုၵ်ႇလိူၵ်ႈပဵၼ် Miss World Thailand ပီ 2026။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 5 ပီ 2026 တီႈပၢင်ၶႅင်ႇ Miss World Thailand 2026 ဢၼ်ၸတ်းႁဵတ်းတီႈ MCC Hall The Mall Lifestore မိူင်းၵွၵ်ႇ ၵုင်းထဵပ်ႈ ၼွင်ႉၼမ်ႉၽိုင်ႈ ၵၢၼ်ထိတႃ တေႇၶျၽတ်ႉထၼႃႇၵုၼ် ဢႃႇယုလႆႈ 25 ပီ လုၵ်ႈမႄႈတႆး ထုၵ်ႇလိူၵ်ႈပဵၼ် ၼၢင်းငၢမ်းလဝ်း Miss World Thailand 2026 ၼႆၶႃႈဢေႃႈ။ မၼ်းၼၢင်းၼႆႉ မီးၼမ်ႉၵတ်ႉတၢင်းၶႅၼ်ႇလၢႆၾၢႆႇ မီးပၢႆးဝူၼ်ႉဢၼ်ၶိုၵ်ႉၶႅမ်ႉလႄႈ မီးပႃးၶူင်းၵၢၼ်ႁဵတ်းၵုသူဝ်ႇတၢင်းလီ ၸွႆႈထႅမ်တူင်ႇဝူင်းၵူၼ်း။ သိုပ်ႇၼႆႉၵႂႃႇ မၼ်းၼၢင်းတေပဵၼ်တူဝ်တႅၼ်းသၢဝ်ထႆးသေ မိၼ်ၵႂႃႇၶႅင်ႇ Miss World ပွၵ်ႈၵမ်းတီႈ 73 တီႈဝဵင်းလူင်ႁူဝ်ႇၸီႇမိၼ်ႇ မိူင်းဝႅတ်ႉၼၢမ်း ၼႂ်းလိူၼ်ထူၼ်ႈ 9 ၼႆႉ။ တီႈပၢင်ပွႆးၼၼ်ႉ မီးႁူဝ်ပဝ်ႈလႄႈ CEO ႁွင်ႈၵၢၼ်လူင် Miss World ဢိၵ်ႇၽူႈယႂ်ႇၵူၼ်းလူင် ၽူႈၵဵဝ်ႇၶွင်ႈ ၶဝ်ႈႁူမ်ႈတင်းၼမ်တင်းလၢႆ။ လိူဝ်သေၼၼ်ႉ မီး Miss World ဢူဝ်းပေႃး သူႇၶျႃႇတႃႇ ၶျူင်ႇသီႇ Miss World 2025 မႃးၶဝ်ႈႁူမ်ႈသေၵေႃႈ တိုဝ်းပၼ်ပၢၼ်းၵုမ်းမၼ်းၼၢင်းလႄႈ ယိၼ်းလီႁူမ်ၸူမ်းၸွမ်း Miss World ၵေႃႉမႂ်ႇ။ ၼၢင်းငၢမ်းၼမ်ႉၽိုင်ႈၼႆႉ တီႈပၢင်ၶႅင်ႇၼၢင်းငၢမ်းၵဵင်းမႂ်ႇ ပွၵ်ႈၵမ်းတီႈ 73 ဢၼ်ၸတ်းႁဵတ်းၵႂႃႇ ၼႂ်းပွႆးၶၢဝ်းၵတ်း တီႈဝဵင်းၵဵင်းမႂ်ႇၼၼ်ႉၵေႃႈ လႆႈႁပ်ႉပၢၼ်းၵုမ်း ၼၢင်းငၢမ်းၵဵင်းမႂ်ႇ Miss ၶျဵင်းမႂ်ႇ 2026 ပဵၼ်ၼၢင်းငၢမ်းၵေႃႉထူၼ်ႈတီႈ 73 ၸႄႈတွၼ်ႈၵဵင်းမႂ်ႇ။ မၼ်းၼၢင်းၼၼ်ႉ ပဵၼ်လုၵ်ႈမႄႈတႆး ၵိူတ်ႇတီႈဝဵင်းၵဵင်းႁၢႆး ၵူၺ်းၵႃႈဝႃႈ ပဵၼ်လုၵ်ႈဢွၼ်ႇၽၢၼ်မိူင်း ဢမ်ႇမီးမၢႆၾၢင်ထႆး။ မၼ်းၼၢင်းလႆႈၶိုၼ်ႈႁူင်းႁဵၼ်းပရႁိတ မၼ်းၼၢင်းပဵၼ်လုၵ်ႈဢွၼ်ႇဢၼ်မီးတၢင်းၶတ်းၸႂ်လိၵ်ႈ။ မိူဝ်ႈပူၼ်ႉမႃးမွၵ်ႈ 7 ပီၼၼ်ႉ ၽွင်းတိုၵ်ႉၶိုၼ်ႈႁဵၼ်းယူႇၼၼ်ႉ မၼ်းၼၢင်းလႆႈထုၵ်ႇၶတ်းလိူၵ်ႈ တႃႇတေၵႂႃႇၶႄႉၶဵင်ႇပၢႆးသၢႆၵူၼ်းၼုမ်ႇ တီႈမိူင်းဢမေႇရိၵႃး။ ၵူၺ်းၵႃႈဝႃႈ မၼ်းၼၢင်းဢမ်ႇမီးမၢႆၾၢင်ထႆးလႄႈ ဢမ်ႇၸၢင်ႈယွၼ်းဝီႇသႃႇသေ ဢွၵ်ႇၵႂႃႇၼွၵ်ႈမိူင်းလႆႈ။ ၶၢဝ်ႇငၢဝ်းတၢင်းၵတ်ႉၶႅၼ်ႇမၼ်းၼၢင်း လိုဝ်းလင်တူဝ်ႈၸွတ်ႇမိူင်းလႄႈ ယူႇတီႈၾၢႆႇၽွင်းငမ်းမိူင်းထႆးၶဝ် ၸင်ႇဝူၼ်ႉၶႆႈၸႂ်သေ ဢွၵ်ႇပၼ်မၢႆၾၢင်ဝႆႉၵပ်းတူဝ်ထႆးတီႈမၼ်းၼၢင်း။ မၼ်းၼၢင်းၼၼ်ႉ ၵတ်ႉၶႅၼ်ႇၾၢႆႇၵၢၼ်ႁဵၼ်းၵူၺ်းဢမ်ႇၵႃး သမ်ႉပဵၼ်ၵူၼ်းႁၢင်ႈလီ မီးၾိင်ႈယၢမ်ႈလီ မီးပၢႆးဝူၼ်ႉလီ မီးတၢင်းၶတ်းၸႂ်ၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇလႄႈ ႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်လီႁူမ်ၸူမ်းၸွမ်းတႄႉတႄႉၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၵူၼ်းၶိူဝ်းတႆးႁဝ်း ၵူႈတီႈၵူႈတၢင်း သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ႁူမ်ၸူမ်းၸွမ်းမၼ်းၼၢင်း။ ၾၢႆႇၼိုင်ႈၵေႃႈ ၼင်ႇႁိုဝ်မၼ်းၼၢင်း သမ်ႉပေႃးတေၸၢင်ႈလႆႈႁပ်ႉႁူႉဝႃႈ ပီႈၼွင်ႉၵူၼ်းၶိူဝ်းတႆးတင်းၼမ်ၵေႃႈ ဢွၼ်ၵၼ်ႁူမ်ၸူမ်းၸွမ်းလႄႈ ဢဝ်ၵုင်ႇမုၼ်မၼ်းၼၢင်းယူႇဢၼ်ဝႃႈၼၼ်ႉ ယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။